မႂ်ႇသုင် ၽူႈပၼ်ႁႅင်းလႄႈ တႆးၵေႃႉၶဝ်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ၶႃႈတေဢဝ်သိုၵ်းပိုၼ်းဝဵင်းမၼ်းတလေးၼၼ်ႉ ပဵၼ်မႃးၸိူင်ႉႁိုဝ်ၼႆသေ မႃးလူဢၢၼ်ႇၼႄပီႈၼွင်ႉၶဝ်ၵႂႃႇယူႇၶႃႈဢေႃႈ။ မိူဝ်ႈပီၵေႃးသႃႇသၵရဵတ်ႈ 602 လိူဝ်လိူဝ်ၼၼ်ႉ ပဵၼ်ပၢၼ်ၶုၼ်ႁေႃၶမ်းတႆး ၶုၼ်ဢၢႆႈသႅင်ၶႆႇ ၶုၼ်ယီႈသႅင်ၵမ်ႇ လႄႈ ၶုၼ်သၢမ်သႅင်သႂ် ၶဝ်ၸဝ်ႈသၢမ်ပီႈၼွင်ႉ ၽွင်းငမ်းဝဵင်းၸေႈၵႅင်းဝႆႉယူႇ။ ၽွင်းယၢမ်းၼၼ်ႉ ဝဵင်းၸေႈၵႅင်းၼႆႉ ပဵၼ်ဝဵင်းဢၼ်ၵူၼ်းၵိုၼ်းငိုၼ်းၶွၼ်ႈၼမ်တႄႉတႄႉ။ ဝၢႆးၼၼ်ႉ ဢမ်ႇပေႃးႁိုင် ထိုင်မိူဝ်ႈသၵရဵတ်ႈလႆႈ 726 ၼီႈၼၼ်ႉ ၵေႃႈပဵၼ်လုၵ်ႈလၢၼ်ၶုၼ်ႁေႃၶမ်း ၶုၼ်ဢၢႆႈသႅင်ၶႆႇ ဢွၵ်ႇၸႂ်ၶႂ်ႈတႄႇတင်ႈဝၢၼ်ႈမႂ်ႇမိူင်းမႂ်ႇလႄႈ ၸင်ႇလႆႈလႄႇၸွတ်ႇႁွတ်ႈၽႅဝ်မႃး ပွတ်းထုင်ႉသူပ်းၼမ်ႉတူႈ လႄႈ သူပ်းၼမ်ႉၸေႃႇၸီႇၼၼ်ႉ မၼ်းၸဝ်ႈပဵၼ်ဢၼ်ထုၵ်ႇၸႂ် ၶႂ်ႈတႄႇတင်ႈႁဵတ်းဝဵင်းမႂ်ႇတႄႉတႄႉ။ မၼ်းၸင်ႇလၢတ်ႈဝႃႈ သင်ဝႃႈတႄႇဝဵင်းမႂ်ႇတီႈၼႆႈၸိုင် ၶဝ်ႈပိူၵ်ႇၶဝ်ႈသၢၼ် ပုၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းတေၵိၼ်ၵေႃႈ ၵႂႃႇတေႃႉဢဝ်တၢင်းဢိူင်ႇၵျွၵ်ႉသႄႇ တၢင်ႇႁိူဝ်းတၢင်ႇပေ မႃးၸူးဝဵင်း တေငၢႆႈၸႂ်ယူႇၼႆလႄႈ ၸင်ႇဢွၼ်ၶၢဝ်းဝၢၼ်ႈၵူၼ်းမိူင်းၵမ်ႈၽွင်ႈ မႃးတႄႇဝဵင်းမႂ်ႇတီႈၼၼ်ႈယူႇယဝ်ႉ။ တီႈဝဵင်းမႂ်ႇၼၼ်ႉ ၸွမ်းလူၺ်ႈလႆႈမႄးထူမ်ၼွင် ဢၼ်ပဵၼ်ဢိူင်ႇပဵၼ်ဢၢင်ႇ ၸင်ႇတႄႇႁဵတ်းဝဵင်းလႄႈ ႁွင်ႉဝႃႈဝဵင်းဢၢင်ႇဝႃႉၼႆယဝ်ႉ။ ဝဵင်းဢၢင်ႇဝႃႉၼႆႉ ၶုၼ်ႁေႃၶမ်းသိုပ်ႇလၢမ်းတၢမ်းၵၼ် ၼင်ႈႁၢင်ႈၼင်ႈႁေႃမႃး လၢႆသိုပ်ႇလၢႆပၢၼ်သေယဝ်ႉ ၶၢဝ်းဝၢၼ်ႈၵူၼ်းမိူင်းၵေႃႈ ၽႄႈၼမ်ၶိုၼ်ႈမႃးတိၵ်းတိၵ်းလႄႈ ထိုင်မိူဝ်ႈသၵရဵတ်ႈၶိုၼ်ႈလႆႈ 1144 ၼီႈ ပၢၼ်ၶုၼ်ႁေႃၶမ်းၽူဝ်းတေႃႇၽယႃးၼၼ်ႉ ၸင်ႇဢွၼ်ၶၢဝ်းဝၢၼ်ႈၵူၼ်းမိူင်း ၼႂ်းဝဵင်းဢၢင်ႇဝႃႉၵမ်ႈၽွင်ႈ ၶၢႆႉမႃးတႄႇတင်ႈဝဵင်းမႂ်ႇထႅင်ႈတီႈၼိုင်ႈ ႁွင်ႉဝႃႈဝဵင်းဢမရပူရ။ ဝၢႆးၼၼ်ႉသေ ယူႇထႅင်ႈ 74 ပီ ထိုင်ပၢၼ်ၶုၼ်ႁေႃၶမ်းမိၼ်းတူင်းၼၼ်ႉ မၼ်းၸဝ်ႈၸင်ႇသမ်ႉလုၵ်ႉတီႈဝဵင်းဢမရပူရ ၶၢႆႉမႃးတႄႇတင်ႈဝဵင်းရတၼႃႇပုင်ႇ မႅၼ်ႈမိူဝ်ႈသၵရဵတ်ႈ 1218 ၼီႈယဝ်ႉ။ ဝဵင်းရတၼႃႇပုင်ႇၼႆႉ ႁဵတ်းၶၢဝ်းတၢင်းလႆႈ 3 ပီၸင်ႇယဝ်ႉ။ ၽၢႆႇၼွၵ်ႈဝၢင်းႁေႃၶမ်းၼၼ်ႉ ၶုတ်းႁွင်ႈၼမ်ႉလွမ်ႉႁွပ်ႈဝႆႉတင်းသီႇၼႃႈ၊ ၼိုင်ႈၼႃႈမီး 4500 သွၵ်ႇ၊ တၢင်းၼႃမၢၵ်ႇဢုတ်ႇမီး 10 ပေႇ၊ တၢင်းသုင်မီး 27 ပေႇ၊ ၼိုင်ႈၼႃႈဝႆႉႁူးၽၵ်းတူလူင်သၢမ်ႁူး၊ ၼိုင်ႈႁူးၽၵ်းတူလူင် သမ်ႉႁဵတ်းပရႃသၢတ်ႇၼိုင်ႈလင် ပဵၼ်ပုၼ်ႈတႃႇၵူၼ်းပႂ်ႉၽၵ်းတူၶဝ် ၶိုၼ်ႈၵႂႃႇပႂ်ႉတူၺ်း ၽေးၼမ်ႉၽေးၾႆးလႄႈ ၽေးၽူႈလၵ်ႉၵူၼ်းၸူၼ်ယူႇယဝ်ႉ။ ႁေႃၶမ်းလူင်ၸဝ်ႈမိၼ်းတူင်း တႄႇတင်ႈဝႆႉၼႂ်းဝၢင်းႁေႃၼၼ်ႉ မီး 48 လင်။ ၼႂ်းဝၢင်းႁေႃၼၼ်ႉ မီးၵၢတ်ႇလူင်သၢမ်လုၵ်ႈ ပဵၼ်တီႈၵူၼ်းၵႃႉၵူၼ်းၶၢႆၶဝ် မႃးသိုဝ်ႉမႃးလႅၵ်ႈတေႃႇၵၼ် တၢၼ်ႈပေႃးၵိုၼ်းဢိုၵ်းဢိုၵ်းဝႆႉယူႇယဝ်ႉ။ ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်း ပေႃးတေဢမ်ႇလႆႈယၢပ်ႇယၢၵ်ႈၶၢၼ်ၸႂ်ယွၼ်ႉငိုၼ်းၼၼ်ႉ ၸဝ်ႈမိၼ်းတူင်းသမ်ႉ ၶိုင်ပွင်ႁဵတ်းဢွၵ်ႇငိုၼ်းတႅင်းၵႃးၼူၵ်ႉယုင်းသေ ၸၢႆႇတေႃႇၵၼ်ယဝ်ႉ။ ၸဝ်ႈမိၼ်းတူင်းၼႆႉ ပဵၼ်ၽူႈဢၼ်ၵႂႃႇသိုဝ်ႉၸၢၵ်ႈဢိတ်ႇလိၵ်ႈမိူင်းဝၼ်းတူၵ်း မႃးတႄႇတင်ႈၼႂ်းမိူင်းမၢၼ်ႈပွတ်းၼိူဝ် ဢွၼ်တၢင်းပိူၼ်ႈသေ ဢွၵ်ႇပပ်ႉလိၵ်ႈပိတၵၢတ်ႈ လိၵ်ႈပိုၼ်ၶၢဝ်ႇၸိူဝ်းၼႆႉယဝ်ႉ။ လိုၼ်းလၢႆးဝၢႆးလင် ၸဝ်ႈမိၼ်းတူင်းယဝ်ႉ ဝဵင်းရတၼႃႇပုင်ႇၼႆႉ ပဵၼ်ၸဝ်ႈၶုၼ်ႁေႃၶမ်းသီႇပေႃႉ ဢုပ်ႉပိူင်ႇၽွင်းငမ်းဝႆႉယူႇ။ မိူဝ်ႈပီသၵရဵတ်ႈၶိုၼ်ႈလႆႈ 1247 ၼီႈၼၼ်ႉ ဢင်းၵိတ်ႉၶဝ်သမ်ႉၶိုၼ်ႈမႃးသိမ်းဢဝ် မိူင်းမၢၼ်ႈမိူင်းတႆး မႃးတီႉဢဝ်ၸဝ်ႈႁေႃၶမ်းသီႇပေႃႉ ၵႂႃႇဝႆႉတီႈရတၼႃႇၵီႇရိ မိူင်းၵလႃးသေ ႁေႃၶမ်းၸင်ႇလႆႈႁၢမ်းၵႂႃႇယဝ်ႉ။ ၸိူဝ်းပဵၼ်မူႇမၢတ်ႈၽွင်းမိူင်းလႄႈ ၶၢဝ်းဝၢၼ်ႈၵူၼ်းမိူင်းၶဝ်ၵေႃႈ လႆႈဢွၼ်ၵၼ်ၶၢႆႉဢွၵ်ႇၵႂႃႇယူႇၼွၵ်ႈဝၢင်းႁေႃသဵင်ႈသဵင်ႈသေ ၵူၺ်းၵႃႈ ဢင်းၵိတ်ႉၶဝ်သမ်ႉ ဢမ်ႇမႃးယႃႉလူႉလႅဝ် ၶိူင်ႈႁၢင်ႈၶူဝ်းႁေႃသင်သေၸိူဝ်ႉသေပိူင်။ မိူဝ်ႈပီသၵရဵတ်ႈ 1304 ၼီႈၼၼ်ႉ ၵျပၢၼ်ႇၶဝ်သမ်ႉ ႁဵတ်းသိုၵ်းတိုၵ်းတေႃး ၽႅဝ်ထိုင်မိူင်းမၢၼ်ႈမိူင်းတႆးမႃးလႄႈ ၼၼ်ႉၸင်ႇလႆႈထုၵ်ႇၺႃး ၵျပၢၼ်ႇၶဝ် ဢဝ်မၢၵ်ႇလူင်ပွႆႇလူင်းမႃးၺႃး ႁၢင်ႈႁေႃလူင်ၸိူဝ်းၼၼ်ႉ ပေႃးလူႉပေႃးလႅဝ်ၵႂႃႇသဵင်ႈသဵင်ႈယဝ်ႉ။ လိုၼ်းလၢႆးဝၢႆးမႃး ဝဵင်းရတၼႃႇပုင်ႇၼႆႉ ယွၼ်ႉပိူဝ်ႈဝႃႈမၼ်းယူႇၸမ်ဝၢၼ်ႈတႃႈလိူဝ်ႇၼႆလႄႈ ၸင်ႇႁွင်ႉဝႃႈ ဝဵင်းဝၢၼ်ႈတႃႈလိူဝ်ႇၼႆသေ မၢၼ်ႈၶဝ်သမ်ႉႁွင်ႉဢမ်ႇပီႇလႄႈ သမ်ႉပိၼ်ႇပဵၼ်ဝဵင်းမၼ်းတလေးၼႆ တေႃႇထိုင်ယၢမ်းလဵဝ်ၼႆႉယဝ်ႉ။ ပိုၼ်းဝဵင်းမၼ်းတလေးတႄႉ မီးၼင်ႇၼႆၶႃႈ။ ဝဵင်းမၼ်းတလေး မိူဝ်ႈလဵဝ်ၼႆႉ ပဵၼ်ဝဵင်းဢၼ်ၵူၼ်းၵိုၼ်းငိုၼ်းၶွၼ်ႈတႄႉတႄႉ ၸွမ်းလူၺ်ႈတီႈၵႃႉတီႈၶၢႆ သဵၼ်ႈတၢင်းသၢႆတၢင်း မိူင်းတႆးပွတ်းႁွင်ႇ မိူင်းတႆးပွတ်းၸၢၼ်းလႄႈ ၵႃႉတၢင်းၶၢႆၵေႃႈလီ တီႈယူႇတၼ်းသဝ်းၵေႃႈၵႂၢင်ႈ ၵူၼ်းယူႇၵူၼ်းသၢင်ႈ ၸင်ႇၼမ်ၶိုၼ်ႈမႃးတိၵ်းတိၵ်း တေႃႇထိုင်ယၢမ်းလဵဝ်ယူႇယဝ်ႉ။ ၵမ်းလိုၼ်းသုတ်း သင်ဝႃႈၶႃႈလႆႈလၢတ်ႈၽိတ်းသေ တူၵ်းႁူင်တူၵ်းႁၢႆၵႂႃႇတီႈလႂ်ၼႆၵေႃႈ ယွမ်းၼွမ်းယႂ်ႇၼမ်သေၵမ်းၶႃႈ။ မႂ်ႇသုင်ၶႃႈ။